မိူဝ်ႈလဵဝ် ၵူၼ်းႁဝ်းၼႆႉ တိုၵ်ႉတေယၢင်ႈၶဝ်ႈၼႂ်းပၢၼ်ဢၼ်ႁွင်ႉဝႃႈ လိယုၵ ၼႂ်းပၢၼ်ပုတ်ႉထသႃႇသၼႃႇ။ လိယုၵ မၢႆထိုင်ပၢၼ်ဢၼ်ၵူၼ်းႁဝ်းတေမီးၸႂ်လူတ်းယွမ်း တၢင်းၵျၢင်ႉၵမ်ၼမ် လႄႈ ယူႇၼႂ်းလေႃးၵ။ မိူဝ်ႈၵူၼ်းႁဝ်းၵူႈဝၼ်းၼႆႉ တိုၵ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ယွၼ်ႉႁၼ်တၢင်းၽိတ်း ၵူၼ်းႁဝ်းဢမ်ႇႁၼ် ဢၼ်ႁၼ်ၽိတ်းပဵၼ်ထုၵ်ႇ ႁၼ်ႁၢႆႉပဵၼ်လီ ႁၼ်လမ်ပဵၼ်ၶၢဝ်။ ၵၢပ်ႈပၢၼ်မိူဝ်ႈလဵဝ် ႁဝ်းတေလႆႈႁၼ်ၵူၼ်းၵမ်ႈၼမ် ယူႇပုၼ်ႈတႃႇတူဝ်ၵဝ်ႇၼမ်သေ ၵၢၼ်မီးၸၢတ်ႈပၢၼ် ယူႇပုၼ်ႈတႃႇတေမီးၼမ်ႉၸႂ်တေႃႇပိူၼ်ႈ ႁၼ်ပုၼ်ႈသုၼ်ႇတူဝ်ဢမ်ႇလိူဝ်သေ ၵူၼ်းၼႂ်းၼႃႈႁိူၼ်းလဵဝ်ၵၼ်ၵေႃႈ ပီႈၼွင်ႉၵၼ်ၵေႃႈယဝ်ႉ တေၸၢင်ႈၶႃႈႁႅမ်ၵၼ်တၢႆလႆႈ ယွၼ်ႉၶူဝ်းၶွင်ငိုၼ်းၶမ်း။ လုၵ်ႈၵေႃႈတေၸၢင်ႈၶႃႈႁႅမ်ပေႃႈမႄႈလႆႈ၊ ၽူဝ်မေးၵေႃႈတေၸၢင်ႈႁႅမ်ၵၼ်တၢႆ။ လွင်ႈဢၼ်ၸုင်ၸၼ်ႁဝ်းၵႂႃႇၸူးငရၢႆးၼၼ်ႉၵေႃႈ ပဵၼ်လေႃးၽ ဢၼ်သုမ်ႇငမ်းၵူၼ်းႁဝ်းၵေႃႈ ပဵၼ်ငိုၼ်းလႄႈၶူဝ်းၶွင် လွင်ႈၶႂ်ႈပဵၼ်ၵူႈလွင်ႈလွင်ႈၼၼ်ႉ။ တီႈပေႃးလႅၵ်ႈလၢႆႈၵူၼ်းႁဝ်း ႁႂ်ႈပဵၼ်ၵူၼ်းႁၼ်ပုၼ်ႈသုၼ်ႇတူဝ် ၶႄႉၶဵင်ႇၵၼ် ယွမ်းဢဝ်သရေႇၵႂႃႇလႅၵ်ႈငိုၼ်း၊ ၶႄႉၶဵင်ႇႁိမ်ၵၼ် ႁဵတ်းႁၢႆႉပႃးသၽႃႇဝၶွင်ၵမ်ႇၽႃႇ ၸွင်ႇပဵၼ်တီႈတႄႇၽေးသၽႃႇဝ လုၵ်ႉတီႈလွင်ႈလၢႆႈ ၽိင်ႈၽႃႉယႃႇသီႇ လႅၵ်ႈလၢႆႈလႄႈ ၵမ်ႇၽႃႇမိူဝ်ႈလဵဝ် ယင်းပႃးထႅင်ႈ လွင်ႈၸႅၵ်ႇၽႄၵူၼ်းမၢၵ်ႈမီးလႄႈၵူၼ်းၽၢၼ်တင်းၼမ် လူတ်းယွမ်းလွင်ႈမေႃႁၼ်ထိုင်ၵၢင်ၸႂ်လႄႈ ၵၢၼ်ဢဝ်ပေႉပုၼ်ႈၵၼ်ၼၼ်ႉတိူဝ်းမႃး။ ၵူၼ်းၸုမ်းၼိုင်ႈမီးၵိၼ်မီးၸႂ်ႉဢမ်ႇၽၢတ်ႇ လႄႈထႅင်ႈၸုမ်းၼိုင်ႈ တွင်ႉမႆႈဢိုတ်းယၢၵ်ႈၽၢၼ် ပဵၼ်တီႈမႃးၶွင်ၵၢၼ်လၵ်ႉၸူၼ် လွင်ႈႁၢဝ်ႈႁႅင်းလႄႈ ၵၢၼ်ႁဵတ်းလွင်ႈမိူၵ်ႈမႆႈလိူဝ်တိူဝ်း ႁဵတ်းႁႂ်ႈမီးလွင်ႈပႅင်းၸင်းၵၼ်ၶိုၼ်ႈမႃး ၼႂ်းပၢၼ်ၼႆႉ။ ၽူႈၵူၼ်းတေၵႂၢင်မဝ်းၸွမ်းဢမ်ႇၼၢတ်ႈ လွင်ႈၶႂ်ႈလႆႈၶႂ်ႈပဵၼ် ပဵၼ်လွင်ႈထမ်ႇမတႃႇ၊ ႁၼ်လွင်ႈၵၢၼ်လၵ်ႉၸူၼ် ပဵၼ်လွင်ႈထမ်ႇမတႃႇ၊ ႁၼ်လွင်ႈမၢပ်ႇၵိၼ်ဝၢၼ်ႈမိူင်း ပဵၼ်လွင်ႈဢၼ်ယွမ်းႁပ်ႉလႆႈ။ ၵူၼ်းၵမ်ႈၼမ်ၼႂ်းပၢၼ်ၼႆႉ ဢမ်ႇယုမ်ႇလွင်ႈလီ ယွၼ်ႉႁၼ်ၵူၼ်းႁဵတ်းမိူၵ်ႈလႆႈလီ ယူႇတဵမ်ဝၢၼ်ႈတဵမ်မိူင်းၵႂႃႇမူတ်း။ ၵူၼ်းၼႂ်းပၢၼ်ၼႆႉ ၵမ်ႈၼမ်ၸုမ်းၶဝ်တေႁဵတ်း ၵူႈလွၵ်းၵူႈလၢႆး ပုၼ်ႈတႃႇတေလႆႈလွင်ႈဢၼ်ၶႂ်ႈလႆႈ လူၺ်ႈဢမ်ႇသူၼ်ၸႂ်လွင်ႈၼၼ်ႉတေထုၵ်ႇႁိုဝ်ၽိတ်း ႁႂ်ႈပဵၼ်လွင်ႈဢၼ်တူဝ်ၵဝ်ႇပေႃးၸႂ်ၼၼ်ႉၵူၺ်း။ ၵွပ်ႈၼၼ် ငဝ်းလၢႆးၸႂ်ၵူၼ်းႁဝ်းၼႆႉ မီးလွင်ႈၶီၸႂ်လႄႈ ပဵၼ်တၢင်းတုၵ်ႉတိူဝ်းၼမ်ထႅင်ႈ။ ၸွင်ႇဝႃႈၵူၼ်းႁဝ်းၼႂ်းပၢၼ်ၼႆႉ မီးတၢင်းတုၵ်ႉၼၵ်းၼႃတႄႉ ယွၼ်ႉတုၵ်ႉပဵၼ်ၶီႈၶႃႈၶူဝ်းၶွင်ငိုၼ်းၶမ်း ၸိူင်ႉႁိုဝ်ၵေႃႈယဝ်ႉ ၽူႈၵူၼ်းဢၼ်မီးထမ်ႇမၼႄတၢင်း မီးသိၼ် တေပူၼ်ႉလွတ်ႈတၢင်းတုၵ်ႉ သင်မီးလွင်ႈမၼ်ႈၵႅၼ်ႇ လႄႈ ဢမ်ႇလႆႈၵႂၢင်ၸွမ်းၶူဝ်းၶွင်ငိုၼ်းၶမ်း။ လူင်ပူႇလႆႈလၢတ်ႈဝႆႉဝႃႈ တေမီးၵူၼ်းၵမ်ႈၽွင်ႈၸုမ်းၼိုင်ႈ ဢွၵ်ႇမႃးတီႈႁၢႆႉ ဢွၵ်ႇမႃးၵႅင်ႈၵၢၼ် ႁဵတ်းႁႂ်ႈႁူဝ်ၸႂ်ၶီႈမိုၼ်မွၵ်ႇမူဝ် လႄႈ မိူဝ်ႈထိုင်ၶၢဝ်းယၢမ်းၼၼ်ႉ ပိုၼ်ၽႄႈဝႃႈ ငိုၼ်းၶမ်း ၶူဝ်းၶွင် ဢမ်ႇၼၢတ်ႈ တင်းသဵင်ႈၼၼ်ႉ ဢမ်ႇၸႂ်ႈလွင်ႈဢၼ်တေပႃးၵမ်ႇၽႃႇၼႆႉလွတ်ႈလႆႈ။ ဢၼ်တေပႃးၵမ်ႇၽႃႇၼႆႉလွတ်ႈလႆႈ ပဵၼ်ထမ်ႇမၼၼ်ႉၵူၺ်း။ ၸုမ်းၶဝ်တေပႃးၵၼ်ၵျၢတ်ႈၵီႇႁႄႉၵင်ႈထမ်ႇမ။ ပေႃးထမ်ႇမသီႇလဢမ်ႇၶိုၼ်းမႃး လုမ်ႈၾႃႉတေလူႉလႅဝ်လႆႈ။ ပေႃးၸိူင်ႉၼၼ် ယွၼ်းႁႂ်ႈပီႈၼွင်ႉၶဝ် ၵူတ်းလၢႆႉ ၵူတ်းသပ်ႉသၶရၢႆႉ ပၼ်ၶျွင်ႈၶဝ်ၶႃႈသေၵမ်း။ မႂ်ႇသုင်ၶႃႈ။